ဢေႃႈၶႃႈ မႂ်ႇသုင်ၶႃႈ ထူပ်းၺႃးၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ဢၼ်ၵမ်းၼႆႉ ပွၵ်ႈၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆးလူတ်းႁႂ်ႈၶေႃႈမုၼ်းႁဝ်း မၼ်းတေယွမ်းလူင်းပၼ် ၽွင်းယၢမ်းႁဝ်းလူတ်ႇၵဵမ်း လူတ်ႇသင် လူတ်ႇဢႅပ်ႉ ၵူႈမဵဝ်းၶႃႈၼေႃႈ။ သင်ၸိူဝ်ႉဝႃႈ ၶႂၢမ်းၸမ်မၼ်းတဵမ်ၼႆ ပီႈၼွင်ႉဢူၺ်းၵေႃႉၶဝ် ၸၢမ်းႁဵတ်းတူၺ်းၼင်ႇၶႃႈႁဵတ်းၼႄၼႆႉသေၵမ်းၶႃႈ။ ဢွၼ်တၢင်းသုတ်း ၶဝ်ႈမႃးတီႈ ၵၢၼ်တင်ႈၶႃႈၶႃႈၼေႃႈ။ တီႈၼႆႈၶႃႈ။ ပေႃးၶဝ်ႈမႃးၼႂ်းၵၢၼ်တင်ႈၶႃႈၼႆႉ မႃးတူၺ်းတီႈ พื้นที่เก็บข้อมูล ၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ พื้นที่เก็บข้อมูลၶႃႈ မၼ်းၸမ်တေတဵမ်ယဝ်ႉၼႆၶႃႈၼေႃႈ။ မၼ်းၸမ်တေတဵမ်ယဝ်ႉၶႃႈ။ မၼ်းလႆႈ 64 ၵိၵ်ႉ မိူဝ်ႈလဵဝ်ၼႆႉ မၼ်းၸႂ်ႉမႃးဝႆႉမွၵ်ႈ 59 ၼႆၶႃႈၼေႃႈ။ ၼႆၶႃႈၼေႃႈ ၶႂၢမ်းၸမ်ၼႆႉ ဢၼ်ၼႆႉၸႂ်ႉမႃးယဝ်ႉ မွၵ်ႈ 59 ၵိၵ်ႉၶႃႈၼေႃႈ။ ၶႃႈလူတ်ႇဢီႈသင်ၵေႃႈ မၼ်းတေဢမ်ႇပေႃးၶႂ်ႈလႆႈၶႃႈၼေႃႈ။ မၼ်းတေဝႃႈ เพิ่มพื้นที่ว่าง ၼႆၶႃႈၼေႃႈ။ ၼႆၶႃႈၼေႃႈ။ ၵူတ်းၶဝ်ႈၵႂႃႇတူၺ်းၶႃႈ။ ၼႆႉ မၼ်းၸႂ်ႉလူပ်ႉပႅတ်ႈၸိူင်ႉၼႆၶႃႈၼေႃႈ။ သင်ဝႃႈႁဝ်းဢမ်ႇၶႂ်ႈလူပ်ႉၼႆ မၼ်းပဵၼ်ဢႅပ်ႉ မၼ်းပဵၼ်ပရူဝ်ႇၵရႅမ်ႇတီႈမၼ်းလွင်ႈယႂ်ႇၼႆၵေႃႈ ပီႈၼွင်ႉဢူၺ်းၵေႃႉၶဝ် ၸၢမ်းၵႂႃႇလူပ်ႉပႅတ်ႈ ၶယႃႉတီႈမၼ်းမီးၼႂ်းဢႅၼ်ႇတရွႆႉၼႆၶႃႈၼေႃႈ။ ဢွၵ်ႇၵႂႃႇၶႃႈ။ မိူဝ်ႈလဵဝ်ၼႆႉ ၵမ်းၶႃႈၼေႃႈ။ ဢဝ်တူၺ်းဝႆႉ ၶႂၢမ်းၸမ်မၼ်း ၸွင်ႇမၼ်းတေလူတ်းတႄႉႁႃႉၼႆ။ မိူဝ်ႈလဵဝ်ၼႆႉ ၶဝ်ႈၵႂႃႇတီႈၵၢၼ်တင်ႈၶႃႈ ၶိုၼ်းၵမ်းၶႃႈ။ မႃးတူၺ်းတီႈၼႆႈၶႃႈၼေႃႈ။ လိူဝ်ယူႇ 92 ၼႆၶႃႈၼေႃႈ။ ၸွင်ႇမၼ်းတေပိူင်ႈၼႆၶႃႈၼေႃႈ။ သင်ဝႃႈမၼ်းပိူင်ႈၵေႃႈ ဢၼ်တီႈၶႃႈႁဵတ်းၼႄၼႆႉ မၼ်းၵေႃႈတေၶဝ်ႈတၢင်းတိုဝ်း တွၼ်ႈတႃႇပီႈၼွင်ႉၸႂ်ႉၾူၼ်း ဢႅၼ်ႇတရွႆႉႁဝ်းၶဝ် ၵူႈၵေႃႉယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈမၼ်းပိူင်ႈၼႆၵေႃႈ ၵႂႃႇလူပ်ႉပႅတ်ႈဢႅပ်ႉတီႈမၼ်းၸႂ်ႉႁဝ်းလူပ်ႉပႅတ်ႈၼၼ်ႉၶႃႈၼေႃႈ။ တီႈမၼ်းၸႂ်ႉႁဝ်းလူပ်ႉပႅတ်ႈမိူဝ်ႈၵႆႈၼၼ်ႉၶႃႈၼေႃႈ။ တီႈၼႆႈၶႃႈၼေႃႈ။ ၼႆႉ ႁဝ်းတေလႆႈလူပ်ႉပႅတ်ႈၸိူင်ႉၼႆၶႃႈၼေႃႈ။ တီႈမၼ်းၶဵတ်ႇမၢႆထုၵ်ႇဝႆႉၼႆၶႃႈ။ သင်ၸိူဝ်ႉဝႃႈႁဝ်းဢမ်ႇၶႂ်ႈလူပ်ႉၼႆ ႁဝ်းၶဝ်ႈၵႂႃႇတီႈၾၢႆႇၶႃႈၼေႃႈ။ တီႈၼႆႈၶႃႈၼေႃႈ။ ပေႃးၶဝ်ႈမႃးၼႂ်းၾၢႆႇယဝ်ႉၼႆ ၾူၼ်းတႄႇလၾူၼ်း မၢင်လုၼ်ႈ မၢင်မဵဝ်းၵေႃႈ ၾူၼ်းမၢင်မဵဝ်းၵေႃႈ မၼ်းတေမိူၼ်ၵၼ်ၶႃႈၼေႃႈ။ လၢႆးႁဵတ်းမၼ်းၼႆႉ တႄႇဝႃႈ ၵူၺ်းၵႃႈ မၼ်းၵေႃႈတေဢမ်ႇပေႃးပိူင်ႈသင်ၵၼ်ၼင်ႇၵဝ်ႇၶႃႈၼေႃႈ။ ၶႃႈ ၶဝ်ႈမႃးတီႈၼႆႈၶႃႈၼေႃႈ။ ၶိတ်ႇသၢမ်ၶိတ်ႇၼႆႉၶႃႈ။ ၼႆႉ ၶႃႈတေလိူၵ်ႈတီႈၼႆႈၶႃႈၼေႃႈ။ ၶႃႈတေလိူၵ်ႈၼႂ်းၶႂၢမ်းၸမ် တီႈၵဵပ်းၶေႃႈမုၼ်းၶႂၢမ်းၸမ်ၼႂ်းၶိူင်ႈၼေႃႈ။ ၶႃႈတေလိူၵ်ႈတူဝ်ၼႆႉၶႃႈ။ ၼႆႉၶႃႈၼေႃႈ။ ၶႃႈတေလိူၵ်ႈတူဝ်ၼႆႉၶႃႈ။ ပေႃးၶဝ်ႈမႃးၼႆၼႆႉ ပီႈၼွင်ႉၶဝ်တေလႆႈႁၼ် ၸိုဝ်ႈဝႃႈ ဢႅၼ်ႇတရွႆႉ ၼႆၶႃႈၼေႃႈ။ တူဝ်ၼႆႉၶႃႈၼေႃႈ။ ၵူတ်းၶဝ်ႈၵႂႃႇၶႃႈ။ ၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈ။ ၼႆႉၶႃႈၼေႃႈ။ တေလႆႈႁၼ် လူပ်ႉပႅတ်ႈ ဢၼ်တီႈႁဝ်းလဵၼ်ႈယူႇၵူႈဝၼ်းၵူႈဝၼ်းၼၼ်ႉၶႃႈၼေႃႈ။ မၼ်းတေၵဵဝ်ႇၵပ်း မိူၼ်ၼင်ႇဝႃႈ ၼႂ်းၾဵတ်ႉပုၵ်ႉႁႃႉ ၼႂ်းၵူႇၵိူဝ်ႇႁႃႉ ဢမ်ႇၼၼ်ၵေႃႈ ၼႂ်းဢႅပ်ႉတၢင်ႇမဵဝ်း ဢမ်ႇၼၼ်ၵေႃႈ ၼႂ်းယူႇထုပ်ႉႁႃႉၼႆ ၼႆၶႃႈၼေႃႈ။ မၼ်းတေမီးဝၢႆးရတ်ႉ ၶဝ်ႈမႃးတဵမ် မႃးသွၼ်ႈဝႆႉယူႇၼႂ်းၼႆႉၼႆၶႃႈၼေႃႈ။ ၼႂ်းၾၢႆႇၼႆႉၼႆၶႃႈ။ ၵမ်းၼႆႉ ႁဝ်းဢွၼ်လူပ်ႉပႅတ်ႈတူၺ်းၶႃႈ။ တတ်း ၶဝ်တေလူပ်ႉပႅတ်ႈတီႈၼႆႈၵမ်းၶႃႈၼေႃႈ။ လူပ်ႉမူတ်းၶႃႈၼႃႈ၊ လိူၵ်ႈဢဝ်မူတ်းၶႃႈ။ ၼမ်ၼႃႇၶႃႈၼေႃႈ၊ လိူၵ်ႈဢဝ်မူတ်းမူတ်းၶႃႈ။ မၼ်းဢမ်ႇၵႂႃႇထိုၵ်းၶိုၵ်ႉသင် ၼႂ်းရုပ်ႈၽၢပ်ႈႁႃႉ ၼႂ်းၽဵင်းၵႂၢမ်းႁႃႉ မၼ်းဢမ်ႇၵႂႃႇ ၵဵဝ်ႇၶွင်ႈသင်ၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းလူပ်းၵႂႃႇပႅတ်ႈၼႆ မၢင်ၵေႃႉတေဝူၼ်ႉဝႃႈ ၵူဝ်ဝႃႈမၼ်းၵႂႃႇလူပ်းပႅတ်ႈၽဵင်းႁဝ်းႁႃႉ ဢၼ်ၼႆႉပဵၼ်ရုပ်ႈၽၢပ်ႈႁဝ်းႁႃႉ ဢၼ်တီႈႁဝ်းသၢင်ႈဝႆႉ ဢႅပ်ႉသေမဵဝ်းမဵဝ်းႁႃႉၼႆ ယႃႇပေၵူဝ်ၶႃႈၼေႃႈ။ ဢၼ်ၼႆႉ မၼ်းဢမ်ႇၵႂႃႇယႃႉၸိူင်ႉၼၼ်ၶႃႈ။ မၼ်းပဵၼ်ဝႆးရတ်ႉတီႈမႃးသွၼ်ႈဝႆႉယူႇ မႃးၵိၼ်ၼိူဝ်ႉ မၼ်းမႃးၵိၼ်ရႅမ်းႁဝ်းပႅတ်ႈ မၼ်းမႃးၵိၼ်တီႈၵဵပ်းၶေႃႈမုၼ်း ၶႂၢမ်းၸမ်ႁဝ်းပႅတ်ႈၼႆၶႃႈၼေႃႈ။ ၼႆၶႃႈ မၼ်းလိူၵ်ႈဝႆႉ 38 ၼႆႉ 38 လၢႆးၵၢၼ်ၵေႃႈ မၼ်းၵေႃႈဢမ်ႇငၢႆႈဢဝ်ၶႃႈၼေႃႈ။ ၼႆၶႃႈၼေႃႈ ပီႈၼွင်ႉၵေႃႈ ၶေႃတူၺ်းတီႈၼႆႈၶႃႈၼေႃႈ။ ၵမ်းၼႆႉ လူပ်းပႅတ်ႈၶႃႈ တူၵ်းလူင်းၶႃႈ။ ၼႆၶႃႈၼေႃႈ မႆႈမီးလၢႆးၵၢၼ်ၼႆႉ လူပ်းပႅတ်ႈမူတ်းယဝ်ႉၶႃႈၼေႃႈ။ ၵမ်းၼႆႉ မႃးလူပ်းပႅတ်ႈထႅင်ႈတီႈ OBB ၼႆၶႃႈၼေႃႈ။ ၼႆၶႃႈ ဢၼ်ၼႆႉ ဢမ်ႇပေႃးၼမ်ၶႃႈၼေႃႈ သီႇဢၼ် လူပ်းပႅတ်ႈ။ ၸွင်ႇမၼ်းတေၸွႆႈလႆႈႁိုဝ်ၼႆ ၼၼ်ႉတႄႉ ၵမ်းၶႃႈ မိူဝ်ႈၵူႈပွၵ်ႈ မိူဝ်ႈဢွၼ်တၢင်းၶႃႈၵေႃႈ ယၢမ်ႈႁဵတ်းမႃးယူႇၼႆၶႃႈၼေႃႈ။ သင်ဝႃႈ ဢူၺ်းၵေႃႉတၢင်ႇၵေႃႉ မႃးၸႂ်ႉၶႃႈႁဵတ်းၼႆၵေႃႈ ၶႃႈႁဵတ်းပၼ်ၸိူင်ႉၼႆၵေႃႈ ၼင်ႇၵေႃႈၶႃႈ ၼင်ႇႁိုဝ်တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆ ၸင်ႇလႆႈမႃးႁဵတ်းငဝ်းသေ လၢတ်ႈၼႄၵၼ် ၸွႆႈလိူဝ်ၵၼ်ၶႃႈၼေႃႈ။ ဢေႃႈ မၼ်းလူပ်းပႅတ်ႈယဝ်ႉၶႃႈၼေႃႈ။ မၼ်းၵၢႆပဵၼ် OBB တႃႇတႃႇၵေႃႈ လူပ်းပႅတ်ႈယဝ်ႉၶႃႈၼေႃႈ။ မၼ်းမီးယဝ်ႉၶႃႈၼေႃႈ။ မီႇတီႇယႃႇ မီႇတီႇယႃႇၵေႃႈ လူပ်းၶႃႈ။ ဢွပ်ႉၸႅၵ်ႉၼႆႉၵေႃႈ လူပ်းၶႃႈ။ ၵမ်းၼႆႉ သင်ၸိူဝ်ႉဝႃႈ ပီႈၼွင်ႉဢူၺ်းၵေႃႉၶဝ် လႆႈသႂ်ႇမိမ်းၽဵင်းဝႆႉ ၼႆၵေႃႈ ၶဝ်ႈၵႂႃႇလူပ်းပႅတ်ႈၼႂ်းမိမ်း ၶဝ်ႈၵႂႃႇတီႈၼႂ်းမိမ်းၽဵင်းၶႃႈၼေႃႈ။ မိမ်းၽဵင်း မိမ်းၵၢတ်ႉ တီႈႁဝ်းသႂ်ႇဝႆႉၼၼ်ႉၶႃႈၼေႃႈ။ မႃးတီႈဢႅၼ်ႇရွႆႉမိူၼ်ၵၼ်ၶႃႈ။ တီႈၼႆႈၶႃႈၼေႃႈ။ တူၺ်း တီႈမိူၼ်ၼႆၶႃႈၼေႃႈ။ ၶဝ်ႈမႃးတီႈဢႅၼ်ႇရွႆႉၼႆႉမိူၼ်ၵၼ်ၶႃႈ။ ယဝ်ႉၵေႃႈ ၵႂႃႇလူပ်းပႅတ်ႈထႅင်ႈၼႆၵေႃႈလႆႈ။ ယွၼ်ႉပိူဝ်ႈၶႃႈႁဝ်းတႄႉ ၶႃႈဢမ်ႇလႆႈသႂ်ႇဝႆႉ မိမ်းၽဵင်းသင်လႄႈ မၼ်းမီးပဵၼ်ၼႂ်းၶိူင်ႈဝႆႉၼႆ ၶႃႈၵေႃႈၸင်ႇလႆႈမႃးလၢတ်ႈၼႄ မွၵ်ႈၼႆႉၵူၺ်းၶႃႈ။ ၵမ်းၼႆႉ ၶဝ်ႈၵႂႃႇတူၺ်းတီႈ ၵၢၼ်တင်ႈၶႃႈၶႃႈၼေႃႈ။ ၶႂၢမ်းၸမ်ဝႃႈ ၸွင်ႇမၼ်းတေယွမ်းလူင်းပၼ်ႁႃႉၼႆ။ ၼႆႉၶႃႈၼေႃႈ မၼ်းယွမ်းလူင်းပၼ်ၽွင်ႈၶႃႈၼေႃႈ။ မိူဝ်ႈၵႆႈၶႃႈ ဢွၵ်ႇမႃးၼႆႉ မိူဝ်ႈၵႆႈၼၼ်ႉၼႆႉ ၶဝ်ႈမႃးတီႈၼႆႈ မိူဝ်ႈၵႆႈၼၼ်ႉၼႆႉ မၼ်းမီးယူႇ 92% ၶႃႈၼေႃႈ။ မၼ်းလူပ်းပႅတ်ႈပၼ် မၼ်းထွၼ်ပႅတ်ႈပၼ် ၶယႃႇဝႆႇရတ်ႉၼၼ်ႉ မၼ်းထွၼ်ပႅတ်ႈပၼ် မွၵ်ႈ 2% ၼႆၶႃႈၼေႃႈ။ 2% ၵေႃႈ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ မၼ်းၵေႃႈ 2% ၵေႃႈ မၼ်းၵေႃႈလႆႈဝႃႈ မၼ်းမႃးၵိၼ်ပႅတ်ႈ ပိုၼ်ႉတီႈ ၵဵပ်းၶေႃႈမုၼ်းႁဝ်းၼၼ်ႉၶႃႈၼေႃႈ။ ပဵၼ်သင်ၶႃႈ ဢၼ်ၼႆႉမၼ်းပွတ်ႇၽႆးတီႈသုတ်းၼႆၶႃႈၼေႃႈ။ မၼ်းတေဢမ်ႇၵႂႃႇလူပ်းပႅတ်ႈၽဵင်းႁဝ်း ဢမ်ႇၵႂႃႇလူပ်းပႅတ်ႈႁုပ်ႈႁဝ်း ဢမ်ႇၵႂႃႇလူပ်းပႅတ်ႈဝီႇတီႇဢူဝ်ႇ တီႈမီးယူႇၼႂ်းၽဵင်းႁဝ်းၼၼ်ႉၶႃႈၼေႃႈ။ မၼ်းတေဢမ်ႇလူပ်းပႅတ်ႈၶႃႈ။ မၼ်းယွၼ်ႉပိူဝ်ႈဝႃႈ မၼ်းမီးဝႆႇရတ်ႉမႃးသွၼ်ႈဝႆႉလႄႈ မၼ်းၵေႃႈၸင်ႇၵွႆႈမႃးၵိၼ်ပိုၼ်ႉတီႈၵဵပ်းၶေႃႈမုၼ်းႁဝ်းၼၼ်ႉၶႃႈၼေႃႈ။ ၼင်ႇႁိုဝ်တေပဵၼ်ၽွၼ်းလီ ပုၼ်ႈတႃႇပီႈၼွင်ႉႁဝ်းၶဝ် တၢင်ႇၵေႃႉတၢင်ႇတီႈၼၼ်ႉၼႆ ၶႅၼ်းတေႃႈသျႄးပၼ်ဝႆႉသေၵမ်းၶႃႈ။ သင်ၸိူဝ်ႉဝႃႈ ပွၵ်ႈၼႃႈပွၵ်ႈလိုၼ်း ၶႃႈလႆႈမီးတိုဝ်ႉတၢင်း ႁႃလွင်ႈလီလီၼႆ ၶႃႈတေမႃးပိုၼ်ၽႄႈပၼ်ထႅင်ႈယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶျွင်ႈၶႃႈၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ် ပုၼ်ႈတႃႇႁဵတ်းၶလိပ်ႉသွၼ် ၼၼ်ႉၵေႃႈ တွင်ႈမႃးပိုၼ်ၽႄႈတၢင်းႁူႉ လဵၵ်ႉလဵၵ်ႉဢွၼ်ႇဢွၼ်ႇ လဵၵ်ႉလဵၵ်ႉၼွႆႉၼွႆႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ၸင်ႇၵွႆႈထူပ်းၵၼ်ထႅင်ႈၶႃႈ။